မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ။ မႃးႁူပ်ႉၺႃးၵၼ် တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 7 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းၽတ်းၼႆႉၼေႃႈ၊ ၶၢဝ်းယၢမ်း 10 မူင်း 21 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေမီး သီႇႁူဝ်ၶေႃႈၶၢဝ်ႇၼႆႉၼေႃႈ မႃးဢၢၼ်ႇၼႄ ပီႈၼွင်ႉၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ AI ဢွၵ်ႇလိၵ်ႈတုၵ်းယွၼ်းၼႆႉၼေႃႈ ဢဝ်တၢင်းၽိတ်း သိုၵ်းမၢၼ်ႈတီႈ ICC ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈလႄႈတင်း သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ထႅင်ႈ။ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ ပၢင်လိူၵ်ႈတင်ႈ ၼႂ်းပီ 2020 ၼႆႉ ႁႅင်းၵၢၼ်ယၢၼ်မိူင်းၵေႃႈ မီးသုၼ်ႇ တွတ်ႈၶႅပ်းၵၢင်ၸႂ်လႆႈယူႇ။ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ မီးၶၢဝ်ႇလိုဝ်းဝႃႈ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS တိုၵ်းၵၼ်ႉၸၼ်ၼၢင်းယိင်းၼႆၼၼ်ႉၼႃႇ ဢမ်ႇမၢၼ်ႇမႅၼ်ႈလႄႈ ပဵၼ်ၶၢဝ်ႇပွမ်သေ ႁဵတ်းႁႂ်ႈၵူၼ်းမိူင်းႁၼ်ၽိတ်း ၼိူဝ်တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈၵူတ်းတိတ်းတၢမ်း ယဝ်ႉၵေႃႈၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၶႃႈ။ ပီႈၼွင်ႉတႆးၶႃႈ တေႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ မၼ်းတေပဵၼ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၶၢဝ်ႇၵူႈလွင်ႈၶႃႈ။ ဢေႃႈၶႃႈ ၵေႃႈဝႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈႁဝ်း ၸၢႆးၼုမ်ႇ ၵူႈၵေႃႉၶႃႈ။ ဢေႃႈၶႃႈ ၶဝ်ႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ AI ဢွၵ်ႇလိၵ်ႈတုၵ်းယွၼ်းၼႆႉၼႃႇ ဢဝ်တၢင်းၽိတ်းသိုၵ်းမၢၼ်ႈတီႈ ICC ၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 8 လိူၼ်ထူၼ်ႈ 7 2020 ၶႃႈ လိူၼ် 8 လွင်ႈ 3 ၶမ်ႈ ပီတႆး 2114 ၼီႈ ၼၼ်ႉၼႆႉၼေႃႈ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၼႆႉၼေႃႈ ဢွၵ်ႇလိၵ်ႈတုၵ်းယွၼ်းၵႂႃႇဝႃႈ တပ်ႉသိုၵ်းမၢၼ်ႈ ယင်းတိုၵ်ႉပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်း ၼႂ်းၸႄႈမိူင်းရၶႅင်ႇ လႄႈ မိူင်းၶျၢင်းယူႇလႄႈ ၵဵဝ်ႇလူၺ်ႈလွင်ႈတၢင်းၸိူဝ်းၼႆႉသေ တုၵ်းယွၼ်းႁႂ်ႈၸုမ်း ၸၢတ်ႈၸိုင်ႈလုမ်ႈၾႃႉ ဢဝ်တၢင်းၽိတ်းသိုၵ်းမၢၼ်ႈ တီႈလုမ်းတႅပ်းတတ်းတြႃး ၵူႈမိူင်းမိူင်းၼႆႉၼေႃႈ ICC ထႅင်ႈဝႃႈၼႆ။ ၼႂ်းလိၵ်ႈၼၼ်ႉ ယင်းလၢတ်ႈပႃးဝႃႈ ယူႇတီႈၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း AI ၶဝ်သေၼႃႇ မီးပႃးသၢၵ်ႈသေႇလၵ်းထၢၼ် ၶေႃႈမုၼ်းဢၼ်ၵူၼ်းမိူင်း ႁူမ်ႈတုမ် ပႃးလုၵ်ႈဢွၼ်ႇ လႆႈလူႉတၢႆ သဵင်ႈသၢႆၸႂ် ယွၼ်ႉတပ်ႉသိုၵ်းမၢၼ်ႈ ၸႂ်ႉႁိူဝ်းမိၼ် ပိုတ်းယိုဝ်းၸွႆႈ ၼႂ်းပၢင်တိုၵ်းသေ ဢမ်ႇမီးလွင်ႈၸႅၵ်ႇၽႄဝႃႈ ပဵၼ်ၵူၼ်းမိူင်းႁႃႉ ပဵၼ်ၵူၼ်းသိုၵ်းၼႆသေ တပ်ႉ တင်ႈၸႂ်ပိုတ်းယိုဝ်း ႁႂ်ႈၵူၼ်းမိူင်းလႆႈလူႉတၢႆ သဵင်ႈသၢႆၸႂ်ၸွမ်းတင်းၼမ်ယူႇဝႃႈၼႆ။ ယွၼ်ႉတပ်ႉသိုၵ်းမၢၼ်ႈလႄႈ သိုၵ်းရၶႅင်ႇ ပဵၼ်ပၢင်တိုၵ်းၵၼ်မႃးၶၢဝ်းႁိုင်သေ ဝၢၼ်ႈႁိူၼ်းၵူၼ်းမိူင်း ဢၼ်မီးၼႂ်းမိူင်းရၶႅင်ႇလႄႈ မိူင်းၶျၢင်းၵမ်ႈၽွင်ႈ ထုၵ်ႇၺႃးၾႆးၽဝ် ၵူၼ်းဝၢၼ်ႈၵူၼ်းမိူင်း ထုၵ်ႇသိုၵ်းသွင်ၽၢႆႇတီႉၺွပ်း ဢၼ်ႁၢႆၵေႃႈႁၢႆ ဢၼ်လူႉသဵင်ႈသၢႆၸႂ် ၸွမ်းလွင်ႈပိုတ်းယိုဝ်း ၸိူဝ်းၼၼ်ႉ ၵမ်းသိုဝ်ႈၵေႃႈမီး မၢင်ၵေႃႉလႆႈမၢတ်ႇၸဵပ်း ယွၼ်ႉပၢင်တိုၵ်းၵေႃႈမီးဝႃႈၼႆ။ ၵဵဝ်ႇလူၺ်ႈလွင်ႈတၢင်းၸိူဝ်းၼႆႉၵေႃႈ မီးၶေႃႈမုၼ်းဝႆႉယူႇမိူၼ်ၵၼ်ဝႃႈၼႆ။ ၵဵဝ်ႇလူၺ်ႈလွင်ႈၾႆးမႆႈႁိူၼ်းၵူၼ်းဝၢၼ်ႈၵူၼ်းမိူင်း လႆႈတိူဝ်ႉမၢတ်ႇၸဵပ်း ယွၼ်ႉပၢင်တိုၵ်းၼၼ်ႉၵေႃႈ သိုၵ်းတင်းသွင်ၽၢႆႇ ဢမ်ႇမီးၸုမ်းလႂ်ယွမ်းႁပ်ႉဝႃႈ ပဵၼ်ႁွႆးမိုဝ်း ၸုမ်းတူဝ်ၸဝ်ႈၵဝ်ႇၼႆသေ ၵၢဝ်ႇၼႄၵၼ်ၵႂႃႇမႃးယူႇသေတႃႉ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ၶေႃႈမုၼ်းၵဵဝ်ႇလွင်ႈတိူင်းၼိုင်ၵၢၼ်သိုၵ်း AA တႄႉ ၽၢႆႇတပ်ႉသိုၵ်း သုၼ်ႇလႆႈသုၼ်ႇပဵၼ်ၵူၼ်း AI ဢမ်ႇပႆႇလႆႈၵဵပ်းႁွမ် ၵဵပ်းႁွမ်တွမ်ဝႆႉတဵမ်ထူၼ်ႈ ယွၼ်ႉပၼ်ႁႃငဝ်းလၢႆးတၢင်းပဵၼ် ၶူဝ်ႇဝိတ်ႉ 2019 ဝႃႈၼႆ။ ပေႃးတူၺ်းၸွမ်းငဝ်းလၢႆး တေႃႇထိုင်ယၢမ်းလဵဝ်ၼႆႉ ယွၼ်ႉပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ၼႆႉသေ ၵူၼ်းဝၢၼ်ႈ ဢၼ်ထုၵ်ႇတီႉၺွပ်းၵေႃႈမီး ဢၼ်ထုၵ်ႇဢဝ်တၢင်းၽိတ်း ယူႇတီႈလုမ်းတြႃးၵေႃႈမီးလႄႈ ဢၼ်လႆႈလူႉႁၢႆတၢႆ ၼႂ်းၵႄႈၵၢင်ပၢင်တိုၵ်းၵေႃႈမီးသေ တေလႆႈႁၼ်ဝႃႈ ယင်းတိုၵ်ႉၼမ်ၶိုၼ်ႈမႃးယူႇ ၵူႈမိုဝ်ႉၵူႈဝၼ်း ဝႃႈၼႆ။ သင်ဝႃႈမီးပၢင်တိုၵ်းသေ ဢမ်ႇမီးလွင်ႈၸႅၵ်ႇၽႄဝႃႈ ၵူၼ်းမိူင်းလႄႈ ၸုမ်းယိပ်းၵွင်ႈၵၢင်ႇသေ ပိုတ်းယိုဝ်းၵႂႃႇ ၵူႈႁူးၵူႈတၢင်း ပေႃးၼႆၸိုင် ၸွမ်းၼင်ႇမၢႆမီႈ ၵူႈမိူင်းမိူင်းၼၼ်ႉ ပူၼ်ႉပႅၼ် ၶေႃႈတိုဝ်းၵမ်ၵမ်း ၶေႃႈတိုဝ်းၵမ်သိုၵ်း ဝႃႈၼင်ႇၼႆယဝ်ႉ။ ယၢမ်းလဵဝ်တႄႉ ယူႇတီႈလုမ်းတႅပ်းတတ်းတြႃး ၵူႈမိူင်းမိူင်း လႆႈဢဝ်တၢင်းၽိတ်း လူင်ပွင်ၸိုင်ႈမၢၼ်ႈ ၶိုၼ်ႈလုမ်းတြႃးသေ ၸႅတ်ႈထၢမ်ဝႆႉ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈႁဵတ်းၵၢၼ် ၵႂၢတ်ႇလၢင်ႉၼႃႈတီႈယဝ်ႉ။ ၶိူဝ်းၵူၼ်းရူဝ်ႇႁိၼ်ႇၵျႃႇၼေႃႈ လႆႈပၢႆႈသွၼ်ႈလွတ်ႈၽေးဝႆႉၼၼ်ႉယူႇ။ ယူႇတီႈလူင်ပွင်ၸိုင်ႈမၢၼ်ႈတႄႉ ဢမ်ႇယွမ်းႁပ်ႉဝႃႈ ၶေႃႈၵႂၢမ်းဝႃႈ ၸၢဝ်းၶိူဝ်းရူဝ်ႇႁိၼ်ႇၵျႃႇလႄႈ လွင်ႈတၢင်းဢၼ်လႆႈပဵၼ်မႃး တင်းမူတ်းၼၼ်ႉၼႆၵေႃႈ ယွၼ်ႉပိူဝ်ႈ လူဝ်ႇတုမ်ႉတွပ်ႇၶိုၼ်းၼႃႇ ၸုမ်းယိပ်းၵွင်ႈၵၢင်ႇ ရူဝ်ႇႁိၼ်ႇၵျႃႇ ဢၼ်မီးၸိုဝ်ႈဝႃႈ ARSA ၼၼ်ႉ ဝႃႈၼႆ ဢေႃႈၶႃႈ။ ဢၼ်ၼႆႉၵေႃႈ ဢိင်မႃးၶၢဝ်ႇတီႈ ၶၢဝ်ႇၶွင်ဝႅပ်ႉသၢႆႉ တႆးလၢတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၼႆႉၼေႃႈ AI ၼႆႉၼေႃႈ ဢွၵ်ႇလိၵ်ႈတုၵ်းယွၼ်းၼႆႉၼေႃႈ ႁႂ်ႈဢဝ်တၢင်းၽိတ်းသိုၵ်းမၢၼ်ႈၼႆႉၼေႃႈ ႁႂ်ႈလုမ်း ICJ ၼႆႉၼေႃႈ ဢဝ်တၢင်းၽိတ်းတပ်ႉသိုၵ်းမၢၼ်ႈၵႂႃႇထႅင်ႈ ဝႃႈၼႆၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ပူၼ်ႉယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈ ပီႈၼွင်ႉၵူႈၸၢဝ်းၶိူဝ်းၵေႃႈ ဝႃႈလႆႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ သိုၵ်းမၢၼ်ႈ ယူႇၼႂ်းဝၢၼ်ႈလႄႈ သိုၵ်းလွႆ TNLA ယူႇၼွၵ်ႈဝၢၼ်ႈ ပဵၼ်ပၢင်တိုၵ်းၵၼ်ထႅင်ႈ။ သိုၵ်းမၢၼ်ႈလႄႈ သိုၵ်း TNLA ဢၼ်ပဵၼ်ဝႆႉလုၵ်ႈၸုမ်း ၶွမ်ႇမတီႇဢုပ်ႇဢူဝ်းငူပ်ႉငီႉၵၢၼ်မိူင်း မိူင်းႁူမ်ႈတုမ် FPNCC ပဵၼ်ပၢင်တိုၵ်းၵၼ် တီႈၼႂ်းဝၢၼ်ႈမိူင်းပၢႆႇ ၸႄႈဝဵင်းမိူင်းလူင်။ မိူဝ်ႈဢွၼ်တၢင်း ပဵၼ်ဢိူင်ႇမိူင်းလူင် ၸႄႈတွၼ်ႈၵျွၵ်ႉမႄးသေ ၵူၼ်းမိူင်းဢွၼ်ၵၼ်တူၵ်းၸႂ်ၵူဝ်ႁေ မိူဝ်ႈဝႃး ဝၼ်းထီႉ 8 လိူၼ်ထူၼ်ႈ 7 2020 ၶႃႈ လိူၼ် 8 လွင်ႈ 5 ၶမ်ႈ ပီတႆး 2114 ၼီႈ ယၢမ်းဝၢႆးဝၼ်းၼႆႉၼေႃႈ 1 မူင်း 18 မိၼိတ်ႉၼၼ်ႉ သိုၵ်းမၢၼ်ႈတင်းသိုၵ်း TNLA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈပၢႆႇသေ ၽၢႆႇသိုၵ်းမၢၼ်ႈထႅင်ႈၸုမ်းၼိုင်ႈ ဢဝ်တီႈယူႇၼႂ်းၵၢင်ပၢင်ႇ ႁိမ်းၵျွင်းမုၼ်ၸဝ်ႈသေ ဢဝ်မၢၵ်ႇလူင်ယိုဝ်းသႂ်ႇ တီႈသိုၵ်း TNLA ယူႇသဝ်းဝႆႉၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ ပေႃးတူၺ်းတႄႉ သိုၵ်းမၢၼ်ႈတေၸႅၵ်ႇႁဵတ်းပဵၼ်သွင်ၸုမ်း ၸုမ်းၼိုင်ႈတေယူႇတီႈၼွၵ်ႈဝၢၼ်ႈသေ ယိုဝ်းသိုၵ်းလွႆ TNLA ထႅင်ႈၸုမ်းၼိုင်ႈသမ်ႉ ယူႇၸွမ်းၼႂ်းဝၢၼ်ႈၵူၼ်းမိူင်းသေ ဢဝ်မၢၵ်ႇလူင်ပိုတ်းယိုဝ်းၵႂႃႇ ဢွင်ႈတီႈပဵၼ်ပၢင်တိုၵ်း။ သင်သိုၵ်းလွႆဢဝ် ပၢၵ်ႇၵွင်ႈဝၢႆႇမႃးတၢင်းၼႂ်းဝၢၼ်ႈၼႆတႄႉ မၢၵ်ႇၵွင်ႈတေသၢင်ႈတႄႉၺႃးၵူၼ်းမိူင်းယူႇ။ လွင်ႈသိုၵ်းမၢၼ်ႈမႃးယူႇၼႂ်းဝၢၼ်ႈသေ ပိုတ်းယိုဝ်းတၢင်ႇၸုမ်းၼႆႉ ဢမ်ႇလီပဵၼ်သေဢိတ်း။ မိူၼ်ဢဝ်ၵူၼ်းဝၢၼ်ႈႁဵတ်းႁူဝ်ႉသေ ပိုတ်ႇၼႃႈသိုၵ်းၵူၺ်း သိုၵ်းသွင်ၽၢႆႇပိုတ်းယိုဝ်းၵၼ် တေႁိုင်မွၵ်ႈၶိုင်ႈၸူဝ်ႈမူင်းၼႆ ဝႃႈၼႆ။ ၽွင်းသိုၵ်းမၢၼ်ႈလႄႈသိုၵ်း TNLA ပဵၼ်ပၢင်တိုၵ်းၵၼ်ယူႇၼၼ်ႉ ၵူၼ်းမိူင်းမီးလွင်ႈတူၵ်းၸႂ်ၵူဝ်ႁေတႄႉတႄႉၼႆယဝ်ႉ။ သိုၵ်းမၢၼ်ႈလႄႈသိုၵ်း TNLA ၼႆႉ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ၼင်ႇၵၼ် တေႃႇထိုင် လိူၼ်ထူၼ်ႈ 7 သဵင်ႈၼႆႉၼႆႉၼေႃႈ သေတႃႉ သိုၵ်းသွင်ၽၢႆႇ ၵႆႉပဵၼ်ပၢင်တိုၵ်းၵၼ် တီႈၼႂ်းမိူင်းၸိုင်ႈတႆးပွတ်းႁွင်ႇ လၢႆလၢႆပွၵ်ႈလၢႆလၢႆၵမ်းယူႇ ဝႃႈၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယင်းမႃးတီႈၶၢဝ်ႇၶွင် ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း သိုၵ်းမၢၼ်ႈလႄႈသိုၵ်း TNLA ပဵၼ်ပၢင်တိုၵ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ၵူၺ်းၼႆႉၼေႃႈ သိုၵ်းမၢၼ်ႈၵေႃႈ ပိုၼ်ၽၢဝ်ႇဝႃႈ ၵိုတ်းပၢင်တိုၵ်းၽၢႆႇလဵဝ်ၼႆႉၼေႃႈ။ သိုၵ်း TNLA ၵေႃႈ ပိုၼ်ၽၢဝ်ႇ ၵိုတ်းပၢင်တိုၵ်းၽၢႆႇလဵဝ်ၶႃႈ။ ၵူၺ်း ၵႆႉၵႆႉပဵၼ်ပၢင်တိုၵ်းၵၼ်ယူႇ ၶႂ်ႈၶႂ်ႈယႂ်ႇယႂ်ႇၼႆႉၼေႃႈ မိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ပၢင်တိုၵ်းၵေႃႈ ဢမ်ႇပႆႇယဵၼ်လူင်းၵႂႃႇလႆႈ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ပၢင်လိူၵ်ႈတင်ႈ 2020 ၼႆႉၼႆႉၼေႃႈ ႁႅင်းၵၢၼ်ယၢၼ်မိူင်းၵေႃႈ မီးသုၼ်ႇ တွတ်ႇၶႅပ်းၵၢင်ၸႂ်လႆႈယူႇ ဝႃႈၼႆ။ ဝၢႆးသေ ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇလၢတ်ႈဝႃႈ ပေႃးထိုင်မႃးဝၼ်းထီႉ 8 ၼႆႉၼေႃႈ လိူၼ်ထူၼ်ႈ 11 2020 ပီတႆး 2114 ၼီႈ တေၸတ်းႁဵတ်းပၢင်လိူၵ်ႈတင်ႈ 2020 တူဝ်ႈမိူင်းႁူမ်ႈတုမ် ဢၼ်မီးပႃႇတီႇတင်းၼမ် မႃးႁူမ်ႈပႃးတင်းပႃႇတီႇၸၢဝ်းၶိူဝ်း ၼႂ်းမိူင်းၶဝ်လိူၵ်ႈတင်ႈယဝ်ႉၼၼ်ႉ လုမ်းၽွင်းတၢင် မိူင်းႁူမ်ႈတုမ် ဢၼ်မီးတီႈဝဵင်းၵဵင်းမႆႇ ၸိုင်ႈထႆး ပိုၼ်ၽၢဝ်ႇၵႂႃႇဝႃႈ ႁႅင်းၵၢၼ်ယၢၼ်မိူင်း ၸိူဝ်းၵႂႃႇႁဵတ်းၵၢၼ်တီႈမိူင်းထႆးၼၼ်ႉၵေႃႈ မီးသုၼ်ႇတွတ်ႇၶႅပ်းၵၢင်ၸႂ်လႆႈယူႇၼႆယဝ်ႉ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 2020 လိူၼ် 8 မႂ်ႇ 14 ၶမ်ႈၼၼ်ႉ ပီတႆး 2114 ၼီႈ လုမ်းၽွင်းတၢင်မိူင်းႁူမ်ႈတုမ် ဢၼ်မီးတီႈဝဵင်းၵဵင်းမႆႇ ၸိုင်ႈထႆး ပိုၼ်ၽၢဝ်ႇၵႂႃႇဝႃႈ ပုၼ်ႈတႃႇၵူၼ်းႁႅင်းၵၢၼ်ယၢၼ်မိူင်း ဢၼ်ၵႂႃႇႁဵတ်းၵၢၼ်တီႈမိူင်းထႆး ဢႃႇယု 18 ၶိုၼ်ႈၼိူဝ်ၼၼ်ႉ သင်ဝႃႈၶႂ်ႈတွတ်ႇၶႅပ်းၵၢင်ၸႂ် လူင်ႈၼႃႈ ပုၼ်ႈတႃႇပၢင်လိူၵ်ႈတင်ႈ 2020 ပေႃးၼႆၸိုင် ၶၵ်ႉတွၼ်ႈထီႉၼိုင်ႈ တေလႆႈလူင်းသၢႆမၢႆၸိုဝ်ႈသဵင် ပိုၼ်းတူဝ်ပၼ် လုမ်းၽွင်းတၢင်ၼႆယဝ်ႉ။ တႃႇတေပၼ်သၢႆမၢႆၸိုဝ်ႈသဵင် ပိုၼ်းတူဝ်ၼၼ်ႉ လုမ်းၽွင်းတၢင်မိူင်းႁူမ်ႈတုမ် လႆႈပိုၼ်ၽၢဝ်ႇဝႆႉယဝ်ႉသေ တေထုၵ်ႇ တႃႇလူင်းၸိုဝ်ႈသဵင်ၼၼ်ႉ လႆႈၼႂ်းဝၼ်းထီႉ 3 ၼႆႉၼေႃႈ လိူၼ်ထူၼ်ႈ 7 2020 လိူၼ် 8 မႂ်ႇ 14 ၶမ်ႈ ပီတႆး 2114 ၼီႈ ၼႆသေ သင်ဝႃႈ သႂ်ႇၸိုဝ်ႈသဵင်ပုၼ်ႉတူဝ်ယဝ်ႉၼႆၸိုင် တေလႆႈသူင်ႇပၼ် လုမ်းၽွင်းတၢင်ၶိုၼ်း ၼႂ်းၵႄႈၵၢင်ဝၼ်းထီႉ 16 ၼႆႉၼေႃႈ လိူၼ်ထူၼ်ႈ 7 2020 တေႃႇထိုင် ဝၼ်းထီႉ 5 လိူၼ်ထီႉ 8 2020 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈပီႈၼွင်ႉတႆးႁဝ်းၶႃႈၼႆႉၼေႃႈ တီႈယူႇဝႆႉၼႂ်းမိူင်းၸိုင်ႈထႆးၼေႃႈ ဝႃႈတေပဵၼ်ၵုင်းထဵပ်ႈၵေႃႈလီ ၵဵင်းမႂ်ႇၵေႃႈယႃႇ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၶႂ်ႈတွတ်ႈၶႅပ်းၵၢင်ၸႂ် ၼႂ်းပၢင်လိူၵ်ႈတင်ႈ 2020 ၼႆႉၵေႃႈလႆႈယူႇၼႆႉၼေႃႈ။ ၵူၺ်းမိူၼ်ၼင်ႇပီႈၼွင်ႉတႆးႁဝ်းၶႃႈ တီႈယူႇဝႆႉတၢင်းၽၢၵ်ႇၼိူဝ်ၼႆႉၼေႃႈ ဝႃႈတေပဵၼ်ၵဵင်းႁၢႆး ၵဵင်းမႂ်ႇ မႄႈႁွင်ႈသွၼ် ၸႃႉၵႂႃႇၸိူဝ်းၼႆႉၶႃႈ ၵေႃႈတေလႆႈမႃး လူင်းသဵၼ်ႈမၢႆဝႆႉတီႈ ၵုင်ႇသုၼ်ၼႆႉၼေႃႈ တီႈသထၢၼ်ထုတ်ႉမၢၼ်ႈ တီႈဝဵင်းၵဵင်းမႂ်ႇၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ တီႈယူႇၵုင်းထဵပ်ႈၼႆႉၵေႃႈ လူင်းတီႈၵုင်းထဵပ်ႈၼႆႉၼေႃႈ လူင်းၸိုဝ်ႈ ပၼ်သဵၼ်ႈသၢႆမၢႆဝႆႉၵွၼ်ႇၼႆႉၼေႃႈ။ သင်ဝႃႈထိုင်မႃး လိူၼ်ထူၼ်ႈ 11 ဝၼ်းထီႉ 8 ၼႆႉၼေႃႈ ၵေႃႈ ဝူၼ်ႉဝႃႈ တေလိူၵ်ႈတင်ႈလႆႈၼႆႉၼေႃႈ ပၼ်ၶႅပ်းၵၢင်ၸႂ်လႆႈၼႆႉၼေႃႈ ႁဝ်းၶႃႈၵျိူၵ်ႈပႃႇတီႇလႂ်ၼႆႉၼေႃႈ ပႃႇတီႇတႆး ပႃႇတီႇမၢၼ်ႈၼႆႉၼေႃႈ ၼႆႉၵေႃႈယူႇတီႈႁဝ်းၶႃႈၵျိူၵ်ႈလႄႈ ႁဝ်းၶႃႈထုၵ်ႇၸႂ်ၵေႃႈ သႂ်ႇပၼ်လႆႈၶႃႈ။ ဢၼ်ၼႆႉၵေႃႈပဵၼ်လွင်ႈလီယူႇထႅင်ႈလွင်ႈၼိုင်ႈမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ ၵူႈမိူင်းမိူင်းပိူၼ်ႈၵေႃႈႁဵတ်းၸိူင်ႉၼႆၶႃႈ ဢမ်ႇဝႃႈတေပဵၼ်မိူင်းၸိုင်ႈထႆးၵေႃႈလီ မိူင်းလႂ်ၵေႃႈလီၶႃႈ ၵေႃႈဝႃႈ ၵူၼ်းမိူင်းပိူၼ်ႈႁဵတ်းၵၢၼ်ဝႆႉ ၵူႈတီႈၵူႈတၢင်း ၼႂ်းမိူင်းၵေႃႈမီး ၼႂ်းမိူင်းၵေႃႈမီးၼႆႉၼေႃႈ။ သင်ဝႃႈဢမ်ႇႁဵတ်းၸိူင်ႉၼၼ်ၼႆၵေႃႈ မိူၼ်ၼင်ႇပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈထႆးယၢမ်းလဵဝ်ၼႆၵေႃႈ တႃႇတေဢွၵ်ႇမိူဝ်းမိူင်းႁူမ်ႈတုမ်ၼႆႉ ပဵၼ်လွင်ႈယၢပ်ႇတႄႉတႄႉၼႆႉၼေႃႈ။ ၵေႃႈဝႃႈ လွင်ႈယၢပ်ႇၸိူင်ႉႁိုဝ်ၼႆႉၼေႃႈ ၵမ်းမိူဝ်းတႄႉငၢႆႈၶႃႈ ၵမ်းမႃးယၢပ်ႇၼႆႉၼေႃႈ ပိူၼ်ႈဢမ်ႇပၼ်ၶဝ်ႈၼႆႉၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉ 4 ၼႆႉၼေႃႈ။ မီးၶၢဝ်ႇလိုဝ်းဝႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS တဵၵ်းၵၼ်ႉၸၼ်ၼၢင်းယိင်းၼႆၼၼ်ႉ ဢမ်ႇမၢၼ်ႇမႅၼ်ႈလႄႈ ပဵၼ်ၶၢဝ်ႇပွမ်သေ ႁဵတ်းႁႂ်ႈၵူၼ်းမိူင်းႁၼ်ၽိတ်း တပ်ႉသိုၵ်းၸိုင်ႈတႆး RCSS ဝႃႈၼႆယဝ်ႉၼႆၼေႃႈ။ 2 ဝၼ်းပူၼ်ႉမႃးၼၼ်ႉ မီးၶၢဝ်ႇလိုဝ်းဝႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS မီးလွင်ႈၵၼ်ႉၸၼ်လူလၢႆ ၼၢင်းယိင်းၵေႃႉၼိုင်ႈ တီႈၼႂ်းဢိူင်ႇၶျွင်းသႃႇ ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇၼႆၼၼ်ႉ ဢမ်ႇမၢၼ်ႇမႅၼ်ႈလႄႈ ပဵၼ်ၶၢဝ်ႇဢမ်ႇၸိုဝ်ႈဢမ်ႇၸႂ်ႈသေ တင်ႈၸႂ်ၵၢဝ်ႇၼႄၵူၺ်းၼႆ ၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS ဢၼ်ပၵ်းတီႈၼႂ်းၸႄႈဝဵင်းၼမ်ႉတူႈ လၢတ်ႈၼႄၼင်ႇၼႆ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 2020 လိူၼ် 8 လွင် 3 ၶမ်ႈ ပီတႆး 2114 ၼႆႉ သိုဝ်ႇၸုမ်းၼိုင်ႈၼႆႉၼေႃႈ ဢၼ်မီးၸိုဝ်ႈဝႃႈ ၵေႃႈၸိုဝ်ႈတႄႉယၢဝ်းတႄႉၼႆႉၼေႃႈ ပဵၼ်ၽႃႇသႃႇဢင်းၵိတ်ႉၼႆႉၼေႃႈ ၵေႃႈဢမ်ႇဢၢၼ်ႇယဝ်ႉၶႃႈ။ ပိုၼ်ၽႄႈၵႂႃႇၼိူဝ် ၾဵတ်ႉပုၵ်ႉ လႄႈ ဢွၼ်ႇလၢႆးၼႆႉၼေႃႈ ဝႃႈ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 6 ၼႆႉၼေႃႈ 2020 ယၢမ်းၵၢင်ၼႂ် မွၵ်ႈ 11 မူင်းပၢႆၼႆႉၼေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၵေႃႉၼိုင်ႈၼႆႉၼေႃႈ ၸိုဝ်ႈၸၢႆးဢၢႆႈပၼ်ႇၼႆႉၼေႃႈ ၵႂႃႇဢုပ်ႇလွင်ႈႁၵ်ႉလွင်ႈပႅင်း တီႈၼၢင်းယိင်း ဢႃႇယု 16 ပီ ၵေႃႉၼိုင်ႈ ဢၼ်ၵႂႃႇႁဵတ်းၵၢၼ်သေ ၵိၼ်ၶဝ်ႈ ၶိုၼ်းတၢင်းႁိူၼ်းၼၼ်ႉလႄႈ မၼ်းၼၢင်း တွပ်ႇထဵင် ဢမ်ႇယွမ်းႁပ်ႉ လွင်ႈတၢင်းႁၵ်ႉ တီႈၸၢႆးဢၢႆႈပၼ်ႇ လႄႈ ထုၵ်ႇၸၢႆးဢၢႆႈပၼ်ႇ တဵၵ်းတဵင်ၵၼ်ႉၸၼ်လူလၢႆ ၼႂ်းဢိူင်ႇၶျွင်းသႃႇ ၸႄႈဝဵင်းၼမ်ႉတူႈ ဝႃႈၼႆ။ လိူဝ်ၼၼ်ႉ ၼၢင်းယိင်း ၵမ်ႈၽွင်ႈ ၵႂႃႇတဵၵ်းၼမ်ႉသေ ထုၵ်ႇၵူၼ်းသိုၵ်းတပ်ႉသိုၵ်းၸိုင်ႈတႆး RCSS တင်းၼမ် မႃးႁူမ်ႈၵၼ်တဵၵ်းတဵင်ၵၼ်ႉၸၼ်ၵေႃႈမီး။ ပေႃးၵႂႃႇဢၢပ်ႇၼမ်ႉၵေႃႈ တပ်ႉသိုၵ်းၸိုင်ႈတႆး RCSS မီးဝႆႉၼၢင်းယိင်းပဵၼ်ပဝ်ႉမၢႆလႄႈ မီးလွင်ႈလၢတ်ႈၸႃႁဵတ်းဢမ်ႇလီတေႃႇၼၢင်းယိင်း ၸဵမ်ၸိူဝ်းၼႆႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေ ၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS ဢၼ်ပၵ်းသဝ်းဝႆႉတီႈၼႂ်းၸႄႈဝဵင်းၼမ်ႉတူႈ လၢတ်ႈၼႄဝႃႈ လွင်ႈသိုၵ်းႁဝ်း ၵႂႃႇတဵၵ်းတဵင်ၵၼ်ႉၸၼ်လူလၢႆၼၢင်းယိင်းလႄႈ ႁဵတ်းၸရိူဝ်ႈၸရႃႇတေႃႇၼၢင်းယိင်းၼႆၼၼ်ႉ ဢမ်ႇၸႂ်ႈလွင်ႈတႄႉ ပဵၼ်ၵူၼ်းဢမ်ႇၵျိူၵ်ႈၸုမ်းႁဝ်း ႁဵတ်းသၢင်ႈၽၢႆႇလဵဝ်သေ တင်ႈၸႂ်ၵၢဝ်ႇၼႄ သႂ်ႇတၢင်းၽိတ်းၵၼ်သေ ဢမ်ႇၵႃး ႁဵတ်းႁႂ်ႈၵူၼ်းမိူင်းႁၼ်ၽိတ်းၼိူဝ်မုၵ်ႉၸုမ်းၵူၺ်းယူႇယဝ်ႉ။ တင်ႈတႄႇသိုၵ်းႁဝ်းၶႃႈလႆႈႁၼ်ၶၢဝ်ႇၼႆႉမႃး ႁဝ်းလႆႈထတ်းၵၼ်ၶိုၼ်းယူႇ ၵူၼ်းသိုၵ်းႁဝ်းဢမ်ႇလႆႈႁဵတ်းတႄႉလႄႈ ၵူၼ်းသိုၵ်းဢၼ်မီးၸိုဝ်ႈဝႃႈ ဢၢႆႈပၼ်ႇၵေႃႈ ဢမ်ႇမီးသေၵေႃႉ။ လိူဝ်ၼၼ်ႉ ၽူႈၵွၼ်းတပ်ႉၶဝ်လႆႈသင်ႇလုၵ်ႈတပ်ႉၽႂ်မၼ်းယူႇ သင်ဝႃႈ ၶဝ်ႈၼႂ်းဝၢၼ်ႈၵေႃႈ ႁႂ်ႈမေႃလၢတ်ႈတေႃႇၵူၼ်းမိူင်းႁဝ်း သင်ၵူၼ်းမိူင်းၶႂ်ႈလႆႈလွင်ႈၸွႆႈထႅမ်သေလွင်ႈလွင်ႈၵေႃႈ ႁဵတ်းၸွႆႈလႆႈယူႇ ပေႃးလႆႈဢၶႂၢင်ႉ ဝႃႈၼႆ။ မိူဝ်ႈပႂ်ႉလူင်းလၢႆးမိုဝ်း လိၵ်ႈလႄႈဝၢႆးလူင်းလၢႆးမိုဝ်း NCA ၼၼ်ႉၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ဢမ်ႇပႆႇယၢမ်ႈမီးပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ၵူၼ်းမိူင်းတီႈလႂ်ဢႃႈ။ ဝၢႆးလူင်းလၢႆးမိုဝ်းယဝ်ႉၵေႃႈ လုၵ်ႈဢွၼ်ႇ ဢၼ်ဢႃႇယု 18 ပီသေ ၶဝ်ႈႁပ်ႉၵၢၼ်သိုၵ်း ၼႂ်းတပ်ႉသိုၵ်းၸိုင်ႈတႆး RCSS ၼၼ်ႉၵေႃႈ လႆႈႁႂ်ႈၶဝ်ပွၵ်ႈမိူဝ်းယူႇၸွမ်းဝၢၼ်ႈ ဢိူင်ႇဝဵင်းၽႂ်မၼ်းၶိုၼ်းယူႇယဝ်ႉ ဝႃႈၼႆဢႃႈ။ ၼႂ်းၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉၼႃႇ တပ်ႉသိုၵ်းၸိုင်ႈတႆး RCSS ၵေႃႈ ထတ်းပၼ်ပၢႆးယူႇလီဢႃႈ ပေႃႈမႄႈၵူၼ်းမိူင်းလႄႈ ပၼ်ၵႂၢမ်းႁူႉ ၵဵဝ်ႇၵပ်းလူၺ်ႈလွင်ႈၶူဝ်ႇဝိတ်ႉ 2019 တီႈသင်ၶၸဝ်ႈလႄႈ ပေႃႈမႄႈၵူၼ်းမိူင်း ၸၢၵ်ႇၵႂႃႇၸိူဝ်းၼႆႉၼႆႉၼေႃႈ ဢၼ်ယူႇသၢင်ႈၵိၼ်သဝ်း ၸွမ်းဝၢၼ်ႈၼွၵ်ႈၼႃးပၢင်ႇလႄႈ လိူဝ်ၼၼ်ႉၼႃႇ လႆႈၸႅၵ်ႇပၼ်ပႃး ၽႃႈပူၵ်းသူပ်း ၼမ်ႉယႃႈလၢင်ႉမိုဝ်း ၶိူင်ႈၵမ်ႉၵႅမ် ပၢႆးယူႇလီ လၢႆလၢႆလွင်ႈ တႃႇႁႄႉၵင်ႈတၢင်းပဵၼ် ၶူဝ်ႇဝိတ်ႉ 2019 ထႅင်ႈမိူၼ်ၵၼ် ဝႃႈၼႆ။ ယင်းသိုပ်ႇလၢတ်ႈထႅင်ႈဝႃႈၼႆႉၼေႃႈ ပေႃးၵဵဝ်ႇလူၺ်ႈလွင်ႈၵၼ်ႉၸၼ်ၼၢင်းယိင်းၸိူဝ်းၼႆႉ ဢမ်ႇဝႃႈၵူၼ်းသိုၵ်း ႁိုဝ်ၵူၼ်းမိူင်းၼႆႉၼေႃႈ သင်ဝႃႈထတ်းႁူႉႁၼ်မႃးၼႆႉၼေႃႈ မုၵ်ႉၸုမ်းႁဝ်းတိုၼ်းဢဝ်တၢင်းၽိတ်းၼၵ်းၼႃယူႇဢႃႈ။ မုၵ်ႉၸုမ်းႁဝ်းဢမ်ႇမီးပိူင် ပေႉၵိၼ်ၼၢင်းယိင်း ၼၢင်းယိင်းဢၼ် ဢဝ်ယႃႈမဝ်းၵမ် ၵႃႉၶၢႆတေႃႇၵူၼ်းမိူင်းတႆးလႄႈ ႁဵတ်းႁႂ်ႈဢၵျၢင်ႉတၢင်းယၢမ်ႈလုၵ်ႈဢွၼ်ႇပႅတ်ႈလၢႆ တင်းၼမ်ၼၼ်ႉၼႃႇ မုၵ်ႉၸုမ်းႁဝ်းလႆႈတီႉၺွပ်းမူၼ်ႉမႄးပၼ်တူဝ်ၸႂ်လႄႈ ႁႂ်ႈၶဝ်လိူၵ်ႈဢဝ်တၢမ်ႇၼိုင်ႈလွင်ႈယူႇဢႃႈ တၢမ်ႇၺႃးၶွၼ်ႉ ဢမ်ႇၼၼ်ၼႃႇ တၢမ်ႇတေႃႉသၢႆးဢႃႈ သူမ်ပၼ်သဵၼ်ႈတၢင်းၸိူဝ်းဢမ်ႇလီ တီႈၼႂ်းဝၢၼ်ႈ ဝႃႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ မီးၶၢဝ်ႇ မီႇတီႇယႃႇၼႆႉၼေႃႈ ဝူၼ်ႉဝႃႈတေပဵၼ်ၶွင်တပ်ႉသိုၵ်း TNLA ၵေႃႈ ၸၢင်ႈပဵၼ်လႆႈၼႆႉၼေႃႈ ဢမ်ႇၼၼ် တေပဵၼ်မုၵ်ႉၸုမ်းၵေႃႈ ၸၢင်ႈပဵၼ်လႆႈၶႃႈ။ ၵေႃႈ တေလႆႈႁၼ်ဝႃႈ ၼႂ်းသူဝ်ႇသျႄႇဢွၼ်ႇလၢႆးၼႆႉၼေႃႈ ၵေႃႈလႆႈလူင်းႁၢင်ႈတပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ဝႃႈပူၼ်ႉပႅၼ်လူလၢႆၼႆႉၼေႃႈ ၼၢင်းယိင်းၼႆႉၼေႃႈ ၵူၺ်းဢၼ်ၼႆႉၵေႃႈ ဢမ်ႇၸႂ်ႈလွင်ႈတႄႉလႄႈ ဢမ်ႇမၢၼ်ႇမႅၼ်ႈၼႆႉၼေႃႈ ပဵၼ်ၶၢဝ်ႇပွမ်လႄႈ ၶၢဝ်ႇၶႆႈသေၼႆႉၼေႃႈ ႁဵတ်းႁႂ်ႈပိူၼ်ႈႁၼ်ၽိတ်းၼႂ်းတပ်ႉသိုၵ်းၸိုင်ႈတႆး RCSS ၵူၺ်းၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈၵွၼ်ႇပူၼ်ႉမႃး ႁႃႈတွၼ်ႈထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၵေႃႈ မီးတႄႉၸွႆႈထႅမ်ပေႃႈမႄႈၵူၼ်းမိူင်းၼႆႉၼေႃႈ ဢမ်ႇဝႃႈတေပဵၼ်ၸွႆႈၵၢၼ်ၵူႈလွင်ႈလွင်ႈၼႆႉၼေႃႈ ႁဵတ်းတၢင်းၵေႃႈလီ ႁဵတ်းသူၼ်ႁဵတ်းၼႃး ၸိူဝ်းၼႆႉၼႆႉၼေႃႈ ဢမ်ႇတွၼ်ႉမီးဝႃႈႁဵတ်းႁၢႆႉၼိူဝ်ၼၢင်းယိင်းမႃးသေပွၵ်ႈၼႆႉၼေႃႈ။ ၼႆႉၵေႃႈပဵၼ်ၶၢဝ်ႇပွမ်လႄႈ ပဵၼ်ၶၢဝ်ႇၶႆႈယႃႉၸိုဝ်ႈသဵင် တပ်ႉသိုၵ်းၸိုင်ႈတႆး RCSS ၵူၺ်းၼႆႉၼေႃႈ။ ဢေႃႈၶႃႈ တၢင်းၶမ်ႈၶိုၼ်းၼႆႉၶႃႈ ၸၢႆးၼုမ်ႇတေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၼေႃႈ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉယႃႇ ၶႄႇၶႄႇလီငၢမ်းၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။